မႂ်ႇသုင်ၶႃႈ တူင်ႉတၢင်းမႂ်ႇသုင် ၽူႈၵမ်ႉထႅမ်လႄႈ ၽူႈမၼ်ႈဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တူဝ်ၸႂ်သွင်ပႃး ၵတ်းယဵၼ်ၵၼ်ယူႇၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 10 လိူၼ်ထီႉ 9 ပီ 2025 ၶၢဝ်းယၢမ်းႁူဝ်ၶမ်ႈ ၼႂ်းဝၼ်းပုတ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီးႁူဝ်ၶေႃႈၶၢဝ်ႇလၢႆလၢႆ ႁူဝ်ၶေႃႈၶၢဝ်ႇ တေမႃးတေႃႉတႆႇၶႆႈၼႄပၼ် ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်းႁဝ်းၶႃႈ မႃးသိုပ်ႇဢၢၼ်ႇ ၶႆႈၼႄပၼ်ပီႈၼွင်ႉၶဝ် ၶူဝ်ၵိုတ်းဢၼ်မီးၼိူဝ်သဵၼ်ႈတၢင်း ၼႂ်းၵႄႈၼွင်ၶဵဝ် ၵျွၵ်ႉမႄးၼၼ်ႉ ဢၼ်ထုၵ်ႇဢဝ်ပွႆႇမၢၵ်ႇယႃႉၵွႆပႅတ်ႈၼၼ်ႉ ဝၢႆးၼၼ်ႉ ဢမ်ႇႁိုင် သိုၵ်းမၢၼ်ႈၶိုၼ်းၵုမ်းၵမ်လႆႈ ၸွမ်းၼိူဝ်သဵၼ်ႈတၢင်းၼၼ်ႉ တင်းမူတ်းသေ ၶိုၼ်းမႄးၵေႃႇသၢင်ႈႁဵတ်းၶူဝ်လဵၵ်း ၵၢႆႇၸူးၵၼ်ယဝ်ႉတူဝ်ႈၵႂႃႇယဝ်ႉလႄႈ သိုၵ်းမၢၼ်ႈတေပိုတ်ႇပၼ်ႁႂ်ႈၵႂႃႇမႃးလႆႈၶိုၼ်း ၼႂ်းဢမ်ႇႁိုင်ၼႆႉ ဝႃႈၼႆယဝ်ႉ။ ဢေႃႈၶႃႈ ယဝ်ႉၵေႃႈ တပ်ႉသိုၵ်းမၢၼ်ႈၶဝ်ၵေႃႈ တေၸၢင်ႈတေႃႉဢဝ်ဢဵၼ်ႁႅင်းသိုၵ်းၶဝ် တၢင်းပၢင်ႇဢူးလူင် ၼွင်ၶဵဝ် မႃးလေႃႇတိုၵ်းသိမ်းဢဝ်ဝဵင်းၵျွၵ်ႉမႄးၶိုၼ်းလႆႈငၢႆႈငၢႆႈ ဝႃႈၼႆယဝ်ႉ။ ဢေႃႈၶႃႈ ၼႂ်းဢမ်ႇႁိုင်သင်ၼႆႉ သိုၵ်းမၢၼ်ႈတေၸၢင်ႈၵုမ်းၵမ်လႆႈဝဵင်းၵျွၵ်ႉမႄးၶိုၼ်းထႅင်ႈ ဝႃႈၼႆ။ ႁၼ်ၸိူင်ႉၼႆယဝ်ႉ TNLA တေၼၢဝ်ႁႃႉ တေႁၢႆႉဢမ်ႇႁၢင်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၽွင်းပၢင်တိုၵ်းတီႈၼွင်ပိင်လႄႈၼွင်ပဵတ်း တိုၵ်ႉႁၢဝ်ႈႁႅင်းယူႇၼၼ်ႉ သိုၵ်းမၢၼ်ႈလၢတ်ႈဝႃႈ မႄးၵၢႆႇၶူဝ်ၵိုတ်းယဝ်ႉတူဝ်ႈယဝ်ႉ။ မိူဝ်ႈဝၼ်းထီႉ 10 လိူၼ်သႅပ်ႇထႅမ်ႇပႃႇ ပီ 2025 ဝၢႆးသေ ၶွင်ႇသီႇသိုၵ်းမၢၼ်ႈ ဢဝ်ႁႅင်းသိုၵ်းတင်းၼမ်သေ ထူဝ်းသိုၵ်း ၶဝ်ႈလေႃႇတိုၵ်း TNLA DPLA PDF တီႈၼႂ်းထုင်ႉၼွင်ပိင် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉယဝ်ႉ။ ၼႃႈသိုၵ်း ၼေႇဝုၼ်းၼီႇ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပလွင် TNLA သိုၵ်းထၼု DPLA ႁူမ်ႈတင်း PDF ၵျွၵ်ႉမႄး ဢၼ်ယူႇပႃႈတႂ်ႈ TNLA ၼၼ်ႉ တိုၵ်ႉသိုပ်ႇပဵၼ်ပၢင်တိုၵ်း တိုၵ်ႉသိုပ်ႇပဵၼ် တိုၵ်းၵၼ်ႁၢဝ်ႈႁႅင်းယူႇ တီႈၸိူဝ်းႁိမ်းႁွမ်း ၼႂ်းထုင်ႉၼွင်ပိင်လူင်လႄႈ ဝၢၼ်ႈၼွင်ပဵတ်း ၸိူဝ်းႁိမ်းၶူဝ်ၵိုတ်းၸိူဝ်းၼၼ်ႉ ဝႃႈၼႆ။ ဢေႃႈၶႃႈ ၼႃႈသိုၵ်းမၢၼ်ႈ ဢၼ်လုၵ်ႉတၢင်းၶူဝ်ၵိုတ်းၼွင်ၶဵဝ်သေ ထူဝ်းသိုၵ်း ၶိုၼ်ႈမႃးလေႃႇတိုၵ်းသိုၵ်းပလွင် TNLA တီႈဢိူင်ႇၼွင်ပိင် တၢင်းၽၢႆႇၸႄႈဝဵင်းၵျွၵ်ႉမႄးၼၼ်ႉလႄႈ ၽၢႆႇတပ်ႉသိုၵ်းမၢၼ်ႈၶဝ် ၵုမ်းၵမ်လႆႈ ပိုၼ်ႉတီႈတၢင်းဝၢၼ်ႈၼွင်ပဵတ်းထႅင်ႈ ၵမ်ႈပႃႈၼမ်ယဝ်ႉလႄႈ ႁူႉၼင်ႇၼႆ။ ဢေႃႈၶႃႈ တီႈၼႂ်းဢိူင်ႇၼွင်ပိင်ၼၼ်ႉ ယွၼ်ႉသိုၵ်းမၢၼ်ႈၶဝ် ၶဝ်ႈလေႃႇတိုၵ်း TNLA ၶဝ်လႄႈ တင်း TNLA ၶဝ် လႆႈပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 3 ဝူင်ႈပၢႆယဝ်ႉသေ တေႃႈလဵဝ်ၼႆႉၵေႃႈ သွင်ၽၢႆႇယင်းတိုၵ်ႉသိုပ်ႇပဵၼ်ပၢင်တိုၵ်း ႁၢဝ်ႈႁႅင်းဝႆႉယူႇသေ ၼႂ်းပၢင်တိုၵ်းၼၼ်ႉ တင်းသွင်ၽၢႆႇ မီးလွင်ႈလူႉတၢႆမၢတ်ႇၸဵပ်းၼင်ႇၵၼ်ၼႆယဝ်ႉ။ ဢေႃႈၶႃႈ ဢေႃႈၶႃႈ လႅင်ႈၶၢဝ်ႇသိုၵ်းလၢတ်ႈၼႄ တီႈသိုဝ်ႇပလွင် ၶႃႈဝႃႈ ငဝ်းလၢႆးမၼ်းတႄႉ ပၢင်တိုၵ်းၼႆႉ တင်းသွင်ၽၢႆႇ တိုၵ်ႉၶႅင်ႇထူဝ်းသိုၵ်း လေႃႇတိုၵ်းၵၼ်ဝႆႉယူႇလႄႈ ပၢင်တိုၵ်းၼၼ်ႉ တင်းတိုၵ်ႉသိုပ်ႇပဵၼ် ႁၢဝ်ႈႁႅင်းဝႆႉယူႇ သွင်ၽၢႆႇ မီးလွင်ႈလူႉတၢႆမၢတ်ႇၸဵပ်း ၼင်ႇၵၼ်တင်းၼမ် ဝႃႈၼႆယဝ်ႉ။ ဢေႃႈၶႃႈ တီႈပၢင်တိုၵ်းၼႂ်းထုင်ႉၼွင်ပိင်ၼၼ်ႉ ၽၢႆႇသိုၵ်းမၢၼ်ႈၶဝ် ၸႂ်ႉတိုဝ်း တရူၼ်းလႄႈ တရူၼ်းၶၢမ်ႇတၢႆ ပဵၼ်ပိူင်လူင်မၼ်းသေ ပွႆႇမၢၵ်ႇတိုၵ်း TNLA ၶဝ်ယူႇၵူႈဝၼ်း ဝႃႈၼႆယဝ်ႉ။ ဢေႃႈၶႃႈ ၼႂ်းလႅင်ႈၶၢဝ်ႇ ၼိူဝ်တႄႇလီႇၵရႅမ်ႇ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၵေႃႈ လၢတ်ႈၼႄဝႆႉဝႃႈ ၶူဝ်ၵိုတ်း ဢၼ်ၵႂႃႇၸူးၵျွၵ်ႉမႄးလႄႈ ၼွင်ၶဵဝ်ၼၼ်ႉ လႆႈၶိုၼ်းမႄးႁဵတ်းသၢင်ႈ ၵၢႆႇၶူဝ်ယဝ်ႉတူဝ်ႈၵႂႃႇယဝ်ႉလႄႈ တပ်ႉသိုၵ်းမၢၼ်ႈ ၸင်ႇလႆႈတေႃႉသူင်ႇ ဢဵၼ်ႁႅင်းသိုၵ်းလႄႈ မၢၵ်ႇၵွင်ႈၸိုၼ်းယၢမ်းၶဝ် ၶဝ်ႈထိုင်ဝၢၼ်ႈၼွင်ပိင်လႄႈ တိုၵ်းသိမ်းဢဝ်ဝဵင်းၵျွၵ်ႉမႄးလႆႈ ငၢႆႈငၢႆႈလူမ်လူမ် ဢမ်ႇႁၢင်ႉၼႆယဝ်ႉ။ ဢေႃႈၶႃႈ တႄႇဢဝ်လိူၼ်ဢေႃးၵၢတ်ႉ 19 ဝၼ်းၼၼ်ႉမႃး တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ၶွၼ်ႈဢဝ်ႁႅင်းသိုၵ်း ၼပ်ႉႁူဝ်ပၢၵ်ႇ လုၵ်ႉတၢင်းၼွင်ၶဵဝ် ၶၢမ်ႈၼမ်ႉၵိုတ်းသေ ထူဝ်းၶဝ်ႈမႃးတၢင်းဝၢၼ်ႈ ထၢၼ်းတပိၼ်ႇ ဢၼ်မီးႁိမ်းဝၢၼ်ႈၼွင်ပိင်လူင် ဢၼ်တပ်ႉသိုၵ်းၸိုင်ႈတႆး SSPP ၵုမ်းၵမ်ဝႆႉၼၼ်ႉသေ သိုပ်ႇထူဝ်းသိုၵ်း တိုၵ်းၽဵဝ်ႈပႄႉ TNLA သေ ၶတ်းၸႂ်တိုၵ်း မုင်ႈၶိုၼ်ႈၼႃႈၶဝ်ႈၸူးတၢင်းဝဵင်းၵျွၵ်ႉမႄးမႃးယူႇ ဢမ်ႇထၢတ်ႇၼႆယဝ်ႉ။ ဢေႃႈၶႃႈ ၶၢဝ်ႇၼႆႉၵေႃႈ လႆႈပိုင်ႈဢိင်မႃးတီႈ ငဝ်းလႅင်းႁုင်ႈမႂ်ႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်း ၶၢဝ်ႇထီႉသွင် ၶၢဝ်ႇထီႉသွင်ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပျီႇတူႉၸိတ်ႉ PNO တီႉၺွပ်းပေႃႉထုပ်ႉၵူၼ်းဝၢၼ်ႈၼွင်ႁၢႆးယႃႈ ထိုင်တၢႆ ဝႃႈၼႆၶႃႈဢေႃႈ။ ဢေႃႈၶႃႈ ပူၼ်ႉမႃးမိူဝ်ႈဝၼ်းထီႉ 2 လိူၼ် 9 ပီ 2025 ပျီႇတူႉၸိတ်ႉပဢူဝ်း တီႉၺွပ်းၵူၼ်းဝၢၼ်ႈတႃမၢၵ်ႇၵႅင်း မၢတ်ႉၸိတ်ႉသဵၵ်ႉ ၼႂ်းၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ဢဝ်ၵႂႃႇပေႃႉထုပ်ႉထိုင်တၢႆယဝ်ႉ ႁႂ်ႈၵူၼ်းႁိူၼ်းဢဝ်ငိုၼ်းမႃးထုတ်ႈဢဝ်တူဝ်တၢႆ။ ဢေႃႈၶႃႈ ၵူၼ်းၸၢႆးဢၼ်ထုၵ်ႇတီႉၵႂႃႇၼၼ်ႉ ပဵၼ်ၵူဝ်ဢွင်ႇမဵဝ်း ဢၢႆႈဝုၼ်း ပဵၼ် ၵူဝ်ႇဢွင်ႇမဵဝ်းဝုၼ်း ဢႃႇယု 42 ပီ ပဵၼ်ၸၢဝ်းၼွင် မီးလုၵ်ႈသွင်ၵေႃႉ ၺႃးတီႉၺွပ်း ဝၼ်းထီႉ 2 ယၢမ်းၵၢင်ၶိုၼ်း 11 မူင်း ၺႃးပျီႇတူႉၸိတ်ႉမႃးႁွင်ႉ ဢဝ်မၼ်းၸၢႆးတီႈႁိူၼ်းၼႆ ၽူႈၸၢႆးဢႃႇယု 30 ပီ ၵူၼ်းဝၢၼ်ႈတႃႈမၢၵ်ႇၵႅင်း လၢတ်ႈၽူႈတွႆႇႁွၵ်ႈၼင်ႇၼႆယဝ်ႉ။ ဢေႃႈၶႃႈ ၶဝ်တေမီးလွင်ႈသင်ၵၼ်တႄႉတႄႉ ဢမ်ႇႁူႉ ၶဝ်သိုပ်ႇၾူင်းမႃးၸူးႁဝ်းဝႃႈ ၵူၼ်းဝၢၼ်ႈသူၺႃးတီႉဝႆႉလႄႈ ႁႂ်ႈၵူၼ်းႁိူၼ်းမၼ်း ဢဝ်ငိုၼ်းမႃးထုတ်ႇဢဝ်တူဝ်မၼ်းၸၢႆးၶိုၼ်းလႄႈ ဝႃႈၼႆ။ ၵေႃႈၽိူဝ်ႇႁဝ်းၶႃႈၵႂႃႇထိုင်တီႈၶဝ်တီႉဝႆႉမၼ်းၼၼ်ႉၼႆၵေႃႈၼႆ ၶဝ်ပေႃႉဝႆႉမၼ်းၸဵပ်းဝႆႉႁႅင်းၼႃႇ သမ်ႉပေႃးၶႂ်ႈၸမ်တၢႆယဝ်ႉၶႃႈၼႃႇ။ ၶဝ်ပေႃႉထုပ်ႉၵူၺ်းဢမ်ႇၵႃး ဢဝ်မိတ်ႈတႅင်းၸွမ်းၶႃမၼ်းၸိူဝ်းၼႆႉ ပၢတ်ႇဝႆႉတီႈတိၼ်မၼ်းၼႆႉ ဢဵၼ်တီႈတိၼ်ပေႃးၶၢတ်ႇ ပေႃးပဵၼ်ဝႆႉၵႂႃႇမူတ်းယဝ်ႉ ဝႃႈၼႆၶႃႈ။ ဢေႃႈၶႃႈ ႁဝ်းၶႃႈၼႅတ်ႈဢဝ်တူဝ်မၼ်းဢွၵ်ႇမႃးသေ ဢၢၼ်းၵႂႃႇသူင်ႇႁူင်းယႃဝႆးဝႆး ၵူၺ်းၵႃႈ လိူတ်ႈမၼ်းဢွၵ်ႇၼမ်ပူၼ်ႉလူၼ်ႉႁႅင်းလႄႈ ဢမ်ႇတၼ်းထိုင်ႁူင်းယႃ မၼ်းတၢႆၵႂႃႇပႅတ်ႈဢေႃႈ ဝႃႈၼႆၶႃႈ။ ဢေႃႈၶႃႈ ပျီႇတူႉၸိတ်ႉ PNO ၸႂ်ႉၵူၼ်းႁိူၼ်းဢဝ်ငိုၼ်းၵႂႃႇထုတ်ႇဢဝ်တူဝ် ၵူဝ်ႇဢွင်ႇမဵဝ်းဝုၼ်းၼၼ်ႉၶိုၼ်း လူၺ်ႈငိုၼ်း 100,000 ပျႃး။ ၵူၼ်းႁိူၼ်းသမ်ႉဝႃႈ ဢမ်ႇပွင်ပဵၼ်လႆႈ မီးငိုၼ်း 1,000,000 ပျႃးၵူၺ်းၼႆၵေႃႈ ၸုမ်းပျီႇတူႉၸိတ်ႉ ဢဝ်ငိုၼ်း 1,000,000 ၼၼ်ႉယဝ်ႉ ၸင်ႇပၼ်ၵႂႃႇဢဝ်တူဝ် ၵူဝ်ႇဢွင်ႇမဵဝ်းဝုၼ်း ဢၼ်ၸမ်တၢႆၼၼ်ႉဢွၵ်ႇမိူဝ်း လႆႈႁူႉၼင်ႇၼႆ။ ဢေႃႈၶႃႈ ပဵၼ်လွင်ႈတၢင်းသင် ပၼ်ႁႃယႂ်ႇၵႃႈႁိုဝ်ၵေႃႈယဝ်ႉ ဢမ်ႇထုၵ်ႇလီႁဵတ်းၵၼ်ထိုင်တၢႆ ယွၼ်ႉပိူဝ်ႈၸၢင်ႈပဵၼ်ပၼ်ႁႃၸၢဝ်းၶိူဝ်းၼႆ ၵူၼ်းၸၢႆးၵေႃႉယူႇၼႂ်းၼွင်ႁၢႆးယႃႈၵေႃႉၼိုင်ႈၵေႃႈ လၢတ်ႈၼင်ႇၼႆ။ ဢေႃႈၶႃႈ တႃႇလဵဝ် ၵူၼ်းႁိူၼ်းမၼ်းလႄႈ ၵူၼ်းဝၢၼ်ႈ ႁူမ်ႈၵၼ်ၵႂႃႇပိုတ်ႇဢၢမ်းမူႉဝႆႉယူႇဢေႃႈ ၼႆ ၸၢင်ႈပဵၼ်မႃးပၼ်ႁႃၼႂ်းၵႄႈၸၢဝ်းၶိူဝ်းၼင်ႇၵၼ်။ ပေႃးဢမ်ႇဢဝ်လိူင်ႈသေဝႆႉ ဝႆႉၸိူင်ႉၼႆ မိူဝ်းၼႃႈမႃး ၸၢင်ႈပဵၼ်ႁၢႆႉႁႅင်းလိူဝ်ၼႆထႅင်ႈ။ မီးတၢင်းၽိတ်းသင်ၵေႃႈ ထုၵ်ႇလီၵႄႈလိတ်ႈဢဝ်လူၺ်ႈလၢႆးၵတ်းယဵၼ်၊ ဢမ်ႇထုၵ်ႇလီၵႄႈလိတ်ႈလၢႆးႁူၵ်းႁၢႆႉၸိူင်ႉၼႆ။ ဢၼ်ၼႆႉ ပေႃႉၵၼ်ပေႃးတၢႆၼႆတႄႉ လိူဝ်ၸႂ်ႁႅင်းဝႆႉဢေႃႈ ဝႃႈၼႆ။ ဢေႃႈၶႃႈ ယၢမ်းလဵဝ် တီႈဝၢၼ်ႈမၸီႉသဵၵ်ႉ တႃႈမၢၵ်ႇၵႅင်း ၼႂ်းၼွင်ႁၢႆးယႃႈၼႆႉ ပျီႇတူႉၸိတ်ႉပဢူဝ်းၶဝ် တဝ်ႈၼႂ်းဝၢၼ်ႈ တင်းၶမ်ႈတင်းၶိုၼ်းသေ ၵႆႉလႄႇတီႉၺွပ်းၵူတ်ႇထတ်း ၵူၼ်းဝၢၼ်ႈၵူၼ်းသူၼ် ဢၼ်ၶဝ်ထၢင်ႇထိူမ်လိူဝ်ၼၼ်ႉ ႁူမ်ႈတင်းသိုၵ်းမၢၼ်ႈသေ ယွၼ်းငိုၼ်းတီႈၵူၼ်းဝၢၼ်ႈဝႃႈ တႃႇၵမ်ႉၸွႆႈၵူၼ်းႁၢပ်ႇၵၢၼ်သိုၵ်း ယူႇယူႇၵႆႉမႃးၶၢၼ်းႁေႃႇၶဝ်ႈၸွၵ်းၽၵ်းတီႈၵူၼ်းမိူင်း ဢမ်ႇမီးၽႂ်ၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းသေဢိတ်းယဝ်ႉ။ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ဢေႃႈၶႃႈ မိူၼ်ၼင်ႇၼႆ ၼႂ်းဝၼ်းထီႉ 5 လိူၼ် 10 သႅပ်ႇထႅမ်ႇပႃႇ ယၢမ်းႁူဝ်ၶမ်ႈ 5 မူင်းၼၼ်ႉၵေႃႈ ၵူၼ်းပွမ်ႁဵတ်းပျီႇတူႉၸိတ်ႉပဢူဝ်း ၵမ်းၼိုင်ႈ ဢၼ်တိုၵ်ႉၵႂႃႇဝႆႈၽြႃးသူၺ်ႇၽူင်း ပုၼ်ႉဝဵင်းတူၼ်ႈတီးသေ လူင်းလွႆမႃးၶိုၼ်းၼၼ်ႉယဝ်ႉ ဢဝ်မိတ်ႈၸမ်ႈယွၼ်းငိုၼ်းၵူၼ်းၼႂ်းၵႃး လႆႈႁူႉၼင်ႇၼႆ။ ဢေႃႈၶႃႈ ၶၢဝ်ႇႁူဝ်ၼႆႉၵေႃႈ လႆႈပိုင်ႈဢိင်မႃးတီႈၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၼႆၶႃႈၼေႃႈ။ ဢေႃႈၶႃႈ ၾႆးမႆႈႁူင်းၵဵပ်းၶူဝ်းၵုၼ်ႇ တီႈဝဵင်းတၢင်ႉယၢၼ်း သုမ်းငိုၼ်းမွၵ်ႈ 1,000,000 ပျႃး ဝႃႈၼႆ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 10 လိူၼ် 9 ပီ 2025 ယၢမ်းၵၢင်ၼႂ် 8 မူင်းၶိုင်ႈ ၾႆးမႆႈႁူင်းၵဵပ်းၶူဝ်းၵုၼ်ႇ တီႈပွၵ်ႉ 2 ဝဵင်းတၢင်ႉယၢၼ်း ၸႄႈတွၼ်ႈလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ လူႉသုမ်းၵႂႃႇၶၢၼ်ငိုၼ်းမွၵ်ႈ 1,000,000 ပျႃး ဝႃႈၼႆၶႃႈဢေႃႈ။ ဢေႃႈၶႃႈ ၵူၼ်းပိုၼ်ႉတီႈဝဵင်းတၢင်ႉယၢၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်သၢင်ႈၾႆးသႅင်လႅတ်ႇဝႆႉလႄႈ ၵိုင်ႉၵၢင်ႉၶျွတ်ႉသေ ၾႆးမႆႈၵူဝ်ႇတွင်ႇၶဝ်ၼႆၶႃႈဢေႃႈ။ ဢေႃႈၶႃႈ ၼၼ်ႉၼၼ်ႉ မီးၶဝ်ႈမုၼ်းၶဝ်ႈပွင်းၵူၺ်းၼင်ႇၵဝ်ႇ လွင်ႈလူႉသုမ်းတႄႉ တေတူၵ်းၶၢၼ်ငိုၼ်းမွၵ်ႈ 1,000,000 ပျႃးၼႆၵႂႃႇ လွင်ႈၵူၼ်းမၢတ်ႇၸဵပ်းလူႉတၢႆတႄႉ ဢမ်ႇမီးၶႃႈ ဝႃႈၼႆ။ ဢေႃႈၶႃႈ ႁူင်းၵဵပ်းၶူဝ်းၵုၼ်ႇ ဢၼ်ၺႃးၾႆးမႆႈၵႂႃႇၼႆႉ ယူႇတီႈၵူၼ်းၼႂ်းပွၵ်ႉသေ ႁူမ်ႈတင်းၸုမ်းၾႆး ၸုမ်းၾၢႆႇၶႄၾႆးၶဝ် ၸွႆႈၶႄၵႂႃႇဝႆႉၼၼ်ႉ ပလိၵ်ႈမၢၼ်ႈ ႁွင်ႉဢဝ်ၸဝ်ႈၶွင်ႁၢၼ်ႉၶၢႆၵုၼ်ႇၼႆႉ ၵႂႃႇၸႅတ်ႈထၢမ်ဝႆႉတီႈႁူင်းပလိၵ်ႈ တေၺႃးတၢမ်ႇႁိုဝ် တေၺႃးပၼ်ၾၢင်ႉႁိုဝ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၼႆ ၵူၼ်းပိုၼ်ႉတီႈလၢတ်ႈ။ ၸုမ်းၾၢႆႇၶႄၾႆး တီႈဝဵင်းတၢင်ႉယၢၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈၵူဝ်ႇတွင်ႇၶဝ်ၼၼ်ႉ မီးဝႆႉတူႈယဵၼ် ပႅတ်ႉတရီႇ ၼမ်ႉဢႅတ်ႉသိတ်ႉ သူဝ်ႇလႃႇပျႃး ၸိူဝ်းၼႆႉဝႆႉ။ ႁဝ်းၶႃႈထၢင်ႇတႄႉ တေပဵၼ်ယွၼ်ႉၾႆး သူဝ်ႇလႃႇပျႃး တင်းပႅတ်ႉတရီႇ ၶျွတ်ႉၵူၺ်း ႁဝ်းၶႃႈလႆႈဢဝ်ၵႂႃႇ ႁဝ်းၶႃႈလႆႈဢဝ်ၵႃးၵႂႃႇၸွႆႈၶႄၾႆး တင်းမူတ်းသၢမ်လမ်းၶႃႈဢေႃႈ ဝႃႈၼႆ။ ဢေႃႈၶႃႈ ပီၼႆႉ တီႈဝဵင်းတၢင်ႉယၢၼ်းၼႆႉ မီးလွင်ႈၾႆးမႆႈမႃးသွင်ပွၵ်ႈမႃး ပွၵ်ႈၼႆႉယဝ်ႉ။ မိူဝ်ႈၵမ်းဢွၼ်တၢင်းၼၼ်ႉ ပဵၼ်ၵႂႃႇမိူဝ်ႈဝၼ်းထီႉ 9 လိူၼ်ထီႉ 3 ပီ 2025 ၼၼ်ႉၵေႃႈ ၾႆးမႆႈႁိူၼ်းၵူၼ်း ဝၢၼ်ႈတီႈပွၵ်ႉ 3 ႁိမ်းၵၢတ်ႇၵဝ်ႇ ဝဵင်းတၢင်ႉယၢၼ်း ယိင်းဢွၼ်ႇ ဢႃႇယု 18 ပီ ၵေႃႉၼိုင်ႈ ၼွၼ်းလပ်းသေ မႆႈပႃးၵႂႃႇၸွမ်းၾႆး ဝႃႈၼႆၶႃႈဢေႃႈ။ ဢေႃႈၶႃႈ ပူၼ်ႉမႃးမိူဝ်ႈဝၼ်းထီႉ 3 လိူၼ်ထီႉ 7 ပီ 2023 ၼၼ်ႉၵေႃႈ ၾႆးမႆႈႁၢၼ်ႉၶၢႆၵုၼ်ႇယွႆႈႁၢၼ်ႉၼိုင်ႈ ၼႂ်းဝၢၼ်ႈပၢင်ဢုမ် ဢိူင်ႇမိူင်းတွမ် ၸႄႈဝဵင်းတၢင်ႉယၢၼ်း မီးလွင်ႈလူႉသုမ်းၼမ်ၼႆယဝ်ႉ။ ဢေႃႈၶႃႈ ၶၢဝ်ႇၼႆႉၵေႃႈ လႆႈပိုင်ႈဢိင်မႃးတီႈၶၢဝ်ႇၽူႈတွႆႇႁွၵ်ႈၶဝ်ၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈၵမ်ႉထႅမ်ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။